မၼ်းၼႆႉ လုၵ်ႉတၢင်းလႂ်မႃးၼႆႉ ၶူးၵေႃႈဢမ်ႇႁူႉ။ ၵူၺ်းမီးၸႅၼ်ႇတႄႉၵွၼ်ႇၵူၺ်း။ ၶူၼ်ႁူဝ်ၵေႃႈ ယင်းဢမ်ႇဝီဢမ်ႇထႃ ဢမ်ႇတႃးၼမ်ႉမၼ်း။ ၵွၵ်းမၼ်းၵေႃႈ ယိပ်းၵွၵ်းမၢၵ်ႇဢူၼ်လဵၵ်ႉလဵၵ်ႉၵွၼ်ႇၵူၺ်း။ ၵူၼ်းၵေႃႉၼႆႉ မၼ်းၼႆႉထိုင်မႃးႁေ တၢင်းၼႆႉ ၼမ်ႉမၼ်းၵေႃႈ ဢမ်ႇၸၢင်ႈဝႆႉယဝ်ႉ။ ၵမ်ႈၽွင်ႈသမ်ႉဝႃႈ မၼ်းမီးၼႆမႃးၼႃႇ ၼႆဝႃႈ။ ၼႆၵေႃႈဝႃႈၼႆယဝ်ႉလႃႈ။ ၵမ်ႈၽွင်ႈ ၶီႈပိတ်ႉၸွင်ႇမႅတ်ႈယူႇ ၼႆ ၵႂၢမ်းၼႆႉ မီးၼိုင်ႈသွၵ်ႇသမ်ႉဢွၵ်ႇၼိုင်ႈဝႃႈ ၵႂႃႇလၢတ်ႈၵၼ် ဝူၼ်ႉၵၼ်တင်းဝၢၼ်ႈ။ ဢေႃႈ ဢၼ်ၵၼ်ဢဝ်ၶူဝ်းလူႇၶူဝ်းတၢၼ်းမႃးလူႇမၼ်းၵေႃႈမႅၼ်ႈ။ ဢဝ်ယဵၼ်းပဵၼ်ၸဝ်ႈမႅတ်ႈယဝ်ႉၵေႃႈမႅၼ်ႈ။ ပေႃးပဵၼ်ၸဝ်ႈမႅတ်ႈၼႆ ၸွင်ႇပိူၼ်ႈၸူမ်းလူႇ ဢမ်ႇၸူမ်းလူႇ။ ၸူမ်းလူႇ။ ၸွင်ႇသုၶမ်းၼႆႉ မၼ်းဢမ်ႇၸႂ်ႈၸဝ်ႈမႅတ်ႈ မၼ်းပဵၼ်ၸဝ်ႈၼႅတ်ႈ။ ၸဝ်ႈၼႅတ်ႈၼႃႇ ၵႃႈၵႃႈမႃးၼႆႉ ၸဝ်ႈၼႅတ်ႈ မၼ်းၼႅတ်ႈ ႁဝ်းဢမ်ႇၸႂ်ႈၸဝ်ႈမႅတ်ႈ ႁဝ်းပဵၼ်ၸဝ်ႈၼႅတ်ႈၼႆႉ။ ၼႅတ်ႈသင် ၼႅတ်ႈႁဵတ်းၵၢၼ်တြႃး ၼႅတ်ႈႁဵတ်းၵၢၼ်ၵုသူဝ်ႇ ၼႅတ်ႈႁေႃးတြႃး ၼေႃႈ ၼႅတ်ႈႁႂ်ႈပိူၼ်ႈပွင်ႇၸႂ်တြႃးၼႆႉ ၸဝ်ႈလႄႈ ၸဝ်ႈပဵၼ်ၸဝ်ႈၼႅတ်ႈ။ ပႃႇႁိယၼႆႉ ယဵၼ်းပဵၼ်ၸဝ်ႈမႅတ်ႈၵႂႃႇၵေႃႈမႆႈ ႁိုဝ် ပိူၼ်ႈဝႃႈ ၵဝ်ပဵၼ်ၸဝ်ႈမႅတ်ႈဝႃႈႁေ ၵဝ်ၵေႃႈလႆႈႁဵတ်းၵဵင်ႈႁဵင်ၵဝ်ၵႂႃႇႁေ ၵေႃႈမႆႈၼႃႇ။ ႁဵတ်းၵဵင်ႈ ႁဵတ်းပဵၼ်ၸဝ်ႈမႅတ်ႈၼႆၵေႃႈမႆႈ ပိူၼ်ႈၵေႃႈမႃးထၢမ်မၼ်း ၸိုဝ်ႈသင် ၸိုဝ်ႈသင် မၼ်းၵေႃႈမေႃ ႁဝ်းၵေႃႈဝႃႈ မီးတူဝ်ၼႆႉ တီႈၵေႃႈမႆႈ ပိူၼ်ႈၵေႃႈယုမ်ႇ ဢူဝ်ႈ ၸဝ်ႈမႅတ်ႈၶဝ် ၼႆၸႃႉ ဢွၼ်ၵၼ်လူႇ ဢွၼ်ၵၼ်ဝႆႈ မၼ်းၵေႃႈမႆႈ ပိူၼ်ႈမႃးလူႇမၼ်းသိူဝ်ႈၶူဝ်း မၼ်းၵေႃႈဝူၼ်ႉၼႃႇ ပေႃးၵဝ်ၼိုင်ႈသိူဝ်ႈၶူဝ်း ၵဝ်ၵေႃႈမိူၼ်ပိူၼ်ႈၵူၺ်း မၼ်းထူးသင် ၼုင်ႈၼၼ်ႉလဵဝ်မႃး ႁဵတ်းၼႆၵေႃႈမႆႈ ၼုင်ႈႁႂ်ႈပိူၼ်ႈၵေႃႈမႃးလူႇမႃးတၢၼ်း မၼ်းၶူပ်ႇမိူဝ်ႈၼၼ်ႉ ပီမိူဝ်ႈၼၼ်ႉ ႁဵတ်းပဵၼ်ၸဝ်ႈမႅတ်ႈလႄႈ မၼ်းဢွၵ်ႇၸႂ်ႁႃၵေႃႈ မၼ်းႁေႃးၼႆ ပိူၼ်ႈၵေႃႈယုမ်ႇမၼ်း တပဵင်းၵေႃႈၼမ်မႃးလႄႈၼႆၵေႃႈမႆႈ ၵူၼ်းယုမ်ႇယမ်ၵေႃႈၼမ်မႃး ၵေႃႈမႆႈ ထိုင်ၼင်ႇဝၼ်းၼိုင်ႈၼႆႉ တၢမ်းၶမ်ႈ ၶၢဝ်းယၢမ်းလႂ် ၶၢဝ်းယၢမ်းတၢမ်းၶမ်ႈ ၼိူဝ်ၵၢင်ႁၢဝ်ၼႆႉ သမ်ႉမီးမိူၼ်ၸိူင်ႉလိူၼ်လူင်လူင်းမႃးၸူးမၼ်းဝႃႈ။ မၼ်းၵေႃႈတူၺ်း ဢေႃႈ လိူၼ်လူင်းမႃးၸူးၵေႃႈ ဢေႃႈ ၵွပ်ႈပိူဝ်ႈၵဝ်ပဵၼ်ၸဝ်ႈမႅတ်ႈလႄႈ ၶုၼ်လိူၼ်ႁဝ်းဝႆႉၵေႃႈၵႂႃႇ လူင်းၼႆႉ မႃးၸူးမၼ်းၼႆႉ ၶုၼ်သၢင်လူင်းမႃးၸူးမၼ်းၼႃႇ။ ၸွင်ႇမႃးၸူးမၼ်း။ ၶုၼ်သၢင် ဢၼ်ပဵၼ်တႆးၵေႃႉမၼ်း မိူဝ်ႈၸၢတ်ႈပုၼ်ႉ ဢၼ်ပဵၼ်ဢၼႃႇၵႃႇမီႇၵေႃႈ ပဵၼ်သၢင်မီႇသုတဝႃႇတၼႆႉ လူင်းမႃးၸူးမၼ်း မႃးႁွင်ႉမၼ်း ပႃႇႁိယႃႇ။ ပိူၼ်ႈၵေႃႈႁူႉၸိုဝ်ႈမၼ်းၼႃႇ၊ မီးၶုၼ်သၢင်လႄႈ ႁူႉၸိုဝ်ႈမၼ်း၊ ပဵၼ်ၽႂ်မႃးႁွင်ႉၸိုဝ်ႈၵဝ်ၼႆ ပဵၼ်ၵူၼ်းႁူႉၸၵ်းၵဝ်ယူႇ။ ၵူၼ်းၼၼ်ႉလႄႈ တေမႃးထူပ်းၵဵတ်းၵၼ် ဢမ်ႇႁူႉၼႆ မၼ်းၵေႃႈလွင်ႈမႆႈၸႂ်လႄႈ ပႃႇႁိယႃႇ မၼ်းၼႆႉ တြႃးသၸ်ႉၸႃႇၵေႃႈ ဢမ်ႇႁူႉ၊ ဢၼ်လႂ်ပဵၼ်တြႃးၵေႃႈ ဢမ်ႇႁူႉ၊ ဢၼ်လႂ်ပဵၼ်တြႃးၵေႃႈ ဢမ်ႇႁူႉ၊ မၼ်းၼႆႉ ႁေႃးၵႂႃႇတိၵ်းတိၵ်းၼႆ ၵေႃႈယူႇၵေႃႈ တေၽိတ်းတိၵ်းတိၵ်းယဝ်ႉ ဝႃႈၼႆၵၼ် မၼ်းဝႃႈ။ မၼ်းၵေႃႈဝႃႈ မႂ်းပဵၼ်ၽႂ်ၼႆ ၵဝ်ပဵၼ်တႆးၵေႃႉမႂ်း ၸၢတ်ႈၵွၼ်ႇဝၼ်းလင် ႁဝ်းပဵၼ်ရႁၢၼ်းၸဵတ်းပႃး ၵႂႃႇႁဵတ်းၵၢၼ်တြႃးၸွမ်းၵၼ် ၼိူဝ်လွႆမၢၵ်ႇႁိၼ်။ ၸဝ်ႈၼိုင်ႈလႆႈပဵၼ်ရႁၢၼ်းတႃႇၶဝ်ၼိပ်ႉပၢၼ်ႇဝႃႈ။ ၵဝ်ၼႆႉသမ်ႉပဵၼ်ဢၼႃႇၵႃႇမီႇ လႆႈတြႃး ပဵၼ်ဢၼႃႇၵႃႇၽႅဝ် မိူင်းသၢင်ၼႆႉ ၸိူဝ်းတႆးၵေႃႉႁဝ်း ႁႃႈၵေႃႉၵိုတ်းယူႇၼၼ်ႉၼေႃႈ။ ၵဝ်ၵေႃႈၸွမ်းၸွႆႈထႅမ်ၶဝ် မိူၼ်ၸိူင်ႉၵူႈမၢႆၵတ်ႉသပၶဝ်ၸိူဝ်းၼႆႉ ၵဝ်ၵေႃႈထၢင်ႇၶိုၼ်းတြႃးလွၼ်ႉၵူၵ်ႉတီႈမၼ်း မၼ်းၸဝ်ႈၵေႃႈပဵၼ်ရႁၢၼ်းတႃႇၵႂႃႇ။ ၸဵမ်ၼႆၸိူဝ်းၼၼ်ႉၼႆၵေႃႈ ၸွႆႈထႅမ်မိူၼ်ၸိူင်ႉၸဝ်ႈတပႃႉၵၼ်ၼႆႉ ပဵၼ်ရႁၢၼ်းတႃႇၵႂႃႇ။ ၵိုတ်းမႂ်းဝႆႉယဝ်ႉ တိုၵ်ႉမႃးႁဵတ်းၸဝ်ႈမႅတ်ႈၵူၺ်ယူႇၼႆ ၼႆဝႃႈ။ ပဵၼ်ၸဝ်ႈမႅတ်ႈသင် မႅတ်ႈၵေႃႈဢမ်ႇမႅတ်ႈသင် ႁူႉၵေႃႈဢမ်ႇႁူႉ မၼ်းလႆႈၼမ်မႃးဝႆႉ မၼ်းၸင်ႇႁူႉသင်။ ဢေႃႈ ဝၼ်းၼၼ်ႉၼႃႇ တႆးၵေႃႉ ၵေႃႈၶွင်ၸၢင်ႈၶိုၼ်းလႄႈ တြႃးဝႃႈၼၼ်ႉမီးဝႃႈ မႂ်းဝႃႈ မၼ်းထၢမ်ၶုၼ်သၢင်။ မီးဢိူဝ်ႈ မီးတၢင်းလႂ် မီးတၢင်းမိူင်းသႃႇဝတ်ႉထိၼၼ်ႉ။ ယၢမ်းလဵဝ် ၽြႃးပဵၼ်ၸဝ်ႈၵေႃးတမၼၼ်ႉ ပဵၼ်ၽြႃးမႃးယဝ်ႉ တႆးၵေႃႉဢိူဝ်ႈ။ မႂ်းၵႂႃႇၸူးၼႃႈတၢင်းႁွင်ႇၼႆႉတိၵ်းတိၵ်း ပေႃးၵႂႃႇၽႅဝ်မိူင်းသႃႇဝတ်ႉထိၼႆႉ မႂ်းၵႂႃႇထၢမ်ၽြႃးပဵၼ်ၸဝ်ႈၵေႃးတမၼၼ်ႉ မႂ်းၵေႃႈယွၼ်းထွမ်ႇတြႃးမၼ်းလႄႈ တြႃးမၼ်းၸဝ်ႈၼၼ်ႉ ပဵၼ်တြႃးၸႅတ်ႈ တြႃးမၢၼ်ႇ တြႃးဢွၼ်ႁွတ်ႈထိုင်ၼိပ်ႉပၢၼ်ႇဢိူဝ်ႈ တႆးၵေႃႉ ၵႂႃႇၼႆ ၵႂႃႇၼႆၼႃႇ ဝႃႈၼႆၵၼ်မႃး။ ဢေႃႈ ၸူမ်းဢေႃႈ ၸူမ်းဢေႃႈၼႆ ၶုၼ်သၢင်ၵေႃႈ ၶိုၼ်းႁၢႆၵႂႃႇပႅတ်ႈ။ ပေႃးၼၼ် မၼ်းၸင်ႇဝူၼ်ႉဝႃႈ ဢေႃႈ ၸႂ်ႈတႄႉ ဢၼ်ၵဝ်ႁူႉၼႆႉ ၵဝ်ဢမ်ႇပႆႇႁူႉသင်လူင်၊ ၵဝ်ၵူၺ်းလႃႈလီႈ လမ်းလီႈၼႆဝႃႈ ၵဝ်ဝႃႈသင် ၵဝ်ပိူၼ်ႈသမ်ႉယုမ်ႇၵႂႃႇၵူၺ်း၊ ၵဝ်ၵေႃႈဢမ်ႇပႆႇႁူႉသင် ဢမ်ႇပႆႇမေႃသင်တႄႉ။ တြႃးဝႃႈၼႆႉ ပေႃးဢမ်ႇၵႂႃႇၺႃးသြႃႇၼႆႉ ဢမ်ႇမေႃလႆႈ၊ ၵဝ်လႆႈၵႂႃႇႁႃတြႃး။ မၼ်းလႆႈၵႂႃႇႁႃသင်၊ ထတ်းၸႂ်ႁႃသင်မၼ်းဢွၵ်ႇမႃး၊ ၶတ်းၸႂ်ႁႃတြႃးမၼ်းဢွၵ်ႇမႃး တီႈဢၼ်မၼ်းယူႇၼႂ်းတၢင်းမိူင်းသႃႇဝတ်ႉထိၼႆႉ ၵႆၵၼ် 120 ယူႇၸၼႃႇ။ ၵႆၵၼ်လၢႆယူႇၸၼႃႇ။ 1 ယူႇၸၼႃႇၼႆႉ မီး 13 လၵ်းဢႃႈ။ တႃႇတေၵႂႃႇႁႃတြႃး ပႃႇႁိယၼႆႉ မၼ်းဝႃႈ မိူဝ်ႈၽုၵ်ႈမႃး မိူင်းလႅင်းၵေႃႈ ၸင်ႇတေၵႂႃႇၵႃႈၼႆ မၼ်းဝႃႈ ၵႂႃႇၶမ်ႈၼႆႉၵမ်းလဵဝ်ဝႃႈ ၸွင်ႇမၼ်းပႂ်ႉၶၢဝ်းယၢမ်း ပႂ်ႉ ၶႂ်ႈၸႂ်ႁႃတြႃးၼၼ်ႉၼႃႇ ယႃႇပေပႂ်ႉၶၢဝ်းယၢမ်း ဢိတ်းသေဝႃႈ ၵိတ်ႉသမၼ်ႇတပၼ်ႇ ၵၢၼ်ယဝ်ႉလႄႈ မိူဝ်ႈၼႆႉၵေႃႈ ၵႂႃႇၵမ်းလဵဝ် ႁေး ပႂ်ႉမိူဝ်ႈၽုၵ်ႈ တေႃႇမိူင်းလႅင်းထႅင်ႈ ၵႂႃႇတင်းၶိုၼ်း ဢဝ်တင်းငဝ်းႁႅင်းလိူၼ်လႅင်းၼႆႉ ၵႂႃႇတင်းၶိုၼ်း ဢမ်ႇၶိုတ်းဢမ်ႇလိုဝ်ႈ ၼႆႉပဵၼ်ၶတ်းၸႂ်ႁႃသင် ၼႆႉၶတ်းၸႂ်ႁႃတြႃး ၶတ်းၸႂ်ႁႃသင် ၵႂႃႇၶၢဝ်းတၢင်း 120 ယူႇၸၼႃႇၼႆႉ မၼ်းၵႂႃႇတင်းၶိုၼ်း ဢမ်ႇၶိုတ်းဢမ်ႇလိုဝ်ႈ မၼ်းၵေႃႈဢႅၼ်ႇဢဝ်လႅၼ်ႈဢဝ် ၶႂ်ႈထူပ်းတြႃးၼႃႇ ၶတ်းၸႂ်မၼ်းၵေႃႈႁႅင်းၼႃႇ တီႈၼႆႈ ထိုင်မိူင်းလႅင်းမႃး မၼ်းၵေႃႈၽႅဝ်ၵႂႃႇမိူင်းသႃႇဝတ်ႉထိတႄႉ။ ဢၼ်ၼႆႉတေလႆႈဝႃႈ တႆးၵေႃႉမၼ်း ဢၼ်ပဵၼ်ၶုၼ်သၢင်ၼၼ်ႉၼႆႉ ဢဝ်ၽုင်းတၼ်းၶူးမၼ်းၼႆႉၸွႆႈ တႆးၵေႃႉမၼ်းၵေႃႈပဵၼ်လႆႈၶႃႈ။ ၸွင်ႇတေပဵၼ်လႆႈ ပဵၼ်လႆႈ။ ထိုင်မိူင်းလႅင်း ႁႂ်ႈမၼ်းႁွတ်ႈထိုင်သေၵမ်း ၸိူင်ႉၼႆၵေႃႈ ၸၢင်ႈပဵၼ်။ ၼၼ်ႉၵေႃႈ ၽြႃးပဵၼ်ၸဝ်ႈ ဢဝ်တၼ်းၶူးဢေႇ ယေႃႈပၼ်သၢႆလိၼ်မၼ်း ႁႂ်ႈၶၢဝ်းတၢင်းမိူင်းလႅင်း ႁႂ်ႈမႃးၺႃးၵဝ် ၶၢဝ်းယၢမ်းမၼ်းၵိုတ်းၼႆဝႆႉယဝ်ႉၼႆ။ တၼ်းၶူး ၽြႃးပဵၼ်ၸဝ်ႈၵေႃႈဝႃႈ တၼ်းၶူးတြႃး ထိုင်မိူင်းလႅင်းၼႆႉ မၼ်းၵေႃႈႁွတ်ႈၽႅဝ်တီႈမိူင်းသႃႇဝတ်ႉထိ။ ႁႄႇလူဝ်ႇ ၵဝ်ပႆမႃးတၢင်းၶိုၼ်း ၵဝ်ႁိုဝ်လႆႈယဝ်ႉ ၵဝ်လႆႈႁိုဝ်ၵမ်းၼိုင်ႈၼႆဝႃႈ မၼ်းဝႃႈ ထၢင်ႇၸႂ်ႁႃတြႃးၼၼ်ႉ လူဝ်ႇၺႃး ၽႂ်းၽႂ်း ၵႂႃႇၸူးတီႈၵျွင်း တီႈၸဝ်ႈဝၼ်း ၵႂႃႇထၢမ်ၽြႃးပဵၼ်ၸဝ်ႈ မီးလႂ်ၶႃႈ ၸဝ်ႈယႃႇၼေႃႈ ၶဝ်ၼႆႉ မၼ်းၵေႃႈသမ်ႉၼုင်ႈၶူဝ်းႁၢင်ႈလၢႆၼေႃႈ ပဵၼ်ၸဝ်ႈမျၢတ်ႈၵူၺ်းၵႂႃႇ ၼေႃႈ ၼုင်ႈၶူဝ်းႁၢင်ႈ ၸဝ်ႈယႃႇၶဝ် တီႈၵေႃႈၼႆႉ မႃးႁႃၽြႃး ၽြႃးမီးၶဝ်ၼႆႉ ၽြႃးၵေႃႈတုင်းသွမ်းမိူဝ်ႈၼႆဝႃႇ ဢေႃႈ ၶႃႈတေၵႂႃႇၸွမ်းၶႃႈၼႆႉ ၸွမ်းၵႂႃႇႁႃၼႂ်းဝဵင်းၵၢၼ်ယႃႈ ယႃႈႁၢၼ်းၵႂႃႇလႄႈၵေႃႈ ၽြႃးပဵၼ်ၸဝ်ႈမီးလႂ်ၶႃႈ ၽြႃးပဵၼ်ၸဝ်ႈမီးလႂ်ၶႃႈ ၶႃႈၼႆႉၶႂ်ႈႁၼ်တြႃးၼႆၼေႃႈ ၵႂႃႇႁႃၼႆႉ ၶႃႈၸႂ်ႁႃတြႃးၼႆႉ ၸွင်ႇၵိုတ်းၸွင်ႇလိုဝ်ႈ မီးၵႃႈလႂ်ၵေႃႈ ပိူၼ်ႈၸွမ်းႁႃ ၸွင်ႇၸွမ်းႁႃ ၼႆႉ ၵႂႃႇႁဵတ်းၼႆႉ ၵႂႃႇၸွမ်းႁႃၼႆႉ ၶႃႈၸႂ်ႁႃတြႃးၼႆႉ ၶဝ်ၸဝ်ႈၼႆႉ လႆႈမႃးၸူးမႃးႁႃဢဝ် ဢၼ်ၼႆႉ ယေႃးၵီႇၶဝ်တီႈ ၽႃၵၢၼ်ႇ မေႃသူႇၸႃႇၼႆႉ လႆႈဝႃႈ တြႃးမႃးႁႃ မီးသင်မႃးႁႃ ၼႆႉ ပဵၼ်ၽီၽႆးၶႆႈႁႃတၢင်ႇဝႃႈ ၵႂၢမ်းတႆးႁဝ်းဝႃႈ တၢင်ႇၶႆႈၸႂ်ႈ ၵေႃႈသုၶမ်းပဵၼ်ၽီၽႆးမႃးႁႃတၢင်ႇ မေႃသူႇၸႃႇ မႃးႁႃတၢင်ႇၽႃၵၢၼ်ႇ ၸႂ်ႈၵႃႈ ၽီၽႆးၶႆႈႁႃတၢင်ႇ တၢင်ႇထၢင်ႇပၢႆႈၽီၽႆး ယႃႇပေႁႂ်ႈပဵၼ် ၵေႃႈသုၶမ်းမႃးႁွင်ႉၵၼ်ပၢႆႈၼႆႉ ပဵၼ်ၼႃႇ ၵႂၢမ်းတႆးႁဝ်းဝႃႈၸိူင်ႉႁိုဝ်ဝႃႈ ပေႃးပိူၼ်ႈပဵၼ်ၽီၽႆးၶႆႈႁႃတၢင်ႇ ႁဝ်းသမ်ႉလူဝ်ႇပဵၼ်ၼူၽႆး ႁဝ်းသမ်ႉလူဝ်ႇပဵၼ်မႃႉၽႆးထၢင်ႇၸူးလူဝ်ႇဝႃႈ လူဝ်ႇပဵၼ်သင် ဢၼ်ပိူၼ်ႈၸုတ်ႇလူဝ်ႇၼၼ်ႉ ပိူၼ်ႈႁႄႉသႂ်ႇလႄႈၼႆႉ ပိူၼ်ႈဢဝ်ယၢင်းသႂ်ႇၼၼ်ႉ မႆႉပူၵ်ႇႁႂ်ႈပိူၼ်ႈသႂ်ႇ မွင်ႇဢၼ်ၼႆႉ ပိူၼ်ႈၸုတ်ႇႁႂ်ႈမၼ်းထၢင်ႇၵႂႃႇၸူးလူဝ်ႇ ၵႂႃႇမႆႈမၼ်းၼၼ်ႉ သၢမ်မူၼ်းၼၼ်ႉ ၼၼ်ႉ ပိူၼ်ႈႁွင်ႉဝႃႈ မႃႉၽႆးဝႃႈ မႃႉၽႆးထၢင်ႇၸူးလူဝ်ႇၼႆႉ ပေႃးပဵၼ်ၼၼ်တႄႉၵေႃႈ ၶႅမ်ႉယဝ်ႉ သင်ၶႅမ်ႉၶႅမ်ႉ ပေႃးပဵၼ်ၽီၽႆးၶႆႈႁႃတၢင်ႇ မႃႉၽႆးထၢင်ႇၸူးလူဝ်ႇၼႆႉ ပဵၼ်ပၢင် ၸွင်ႇပဵၼ် ပဵၼ် ယၢမ်းလဵဝ် ႁဝ်းမႃးပဵၼ်ပၢင်ၼႆႉၵေႃႈ ယွၼ်ႉပိူဝ်ႈၽီၽႆးၶႆႈႁႃတၢင်ႇ မႃႉၽႆးထၢင်ႇၸူးလူဝ်ႇၼႆလႄႈ ႁဝ်းၸင်ႇမႃးပဵၼ်ပၢင်ၵၼ်ၼႆယဝ်ႉ။ ပႃႇႁိယႃႇၼၼ်ႉၵေႃႈ ၵႂႃႇၸူးၽြႃးပဵၼ်ၸဝ်ႈ ၵႂႃႇႁၼ်ဢေႃႈ ပုၵ်ႉၵူဝ်ႇပႃးၼႆႉ ပဵၼ်ၽြႃးမႃးၼၼ်ႉၼႃႇ ၵႂႃႇၶူပ်းဝႆႈၽြႃးပဵၼ်ၸဝ်ႈ မၼ်းၼႆႉ ၼိုင်ႈဝႆႈၵၼ်ၼႃႇ ၼႆ တၢင်းၶူၼ်ႁူဝ်ယူႇမၼ်းၼႆႉ ၼႃႇ ၵႂႃႇၵူမ်ႈတၢင်းၼူတ်ႇယူႇမၼ်းၼၼ်ႉၼႆႉ ၵႂႃႇယိပ်းၶေႃးတိၼ်ၽြႃးပဵၼ်ၸဝ်ႈ ၵႂႃႇယိပ်းသင်ၽြႃးပဵၼ်ၸဝ်ႈ ၵႂႃႇယိပ်းၶေႃးတိၼ်ၽြႃးပဵၼ်ၸဝ်ႈႁေ ဢဝ်ၼႃႈၽၢၵ်ႇမၼ်း တမ်းသႂ်ႇၼိူဝ်လင်တိၼ်ၽြႃးပဵၼ်ၸဝ်ႈႁေ ဝႆႈတႄႉတႄႉဝႃႈဝႃႈ ၼႆႉပဵၼ်လၢႆးဝႆႈပႃႇႁိယႃႇ လၢႆးဝႆႈသင် ပိူၼ်ႈၸဝ်ႈသုၶမ်းႁေႃးတြႃးၼႆႉ မႄႈတၵႃႇၵွင်ႉၵေႃႈ တေဝႆႈၸိူင်ႉပႃႇႁိယႃႇၼႆႉ ၸဝ်ႈၶဝ်ပႆတၢင်းတၢင်ႇမႃးဝႃႈပၼ်ၶႃၸဝ်ႈၼႆႉ ၼႃႈတေလူမ်ႉမႃးၼႃႇ ယႃႇပေႁဵတ်းၸိူင်ႉၼၼ်ၼႃႇ။ ပေႃးၶႂ်ႈဝႆႈၼႆ ႁွမ်မိုဝ်းလီလီငၢမ်းငၢမ်း ယႃႇဝႆႈၵွၼ်ႇလႆႈယဝ်ႉ။ ဝႆႈသင်ႇၶႃႇရႁၢၼ်းၼႆႉ မၢင်ၸိူဝ်းၼႆႉသမ်ႉ ၼပ်ႉယမ်ပူၼ်ႉၼႃႇၼႆ ဢလူဝ်း ႁႂ်ႈလႆႈဢဝ်ၶူၼ်ႁူဝ်သိူဝ်ႇပၼ်ၸဝ်ႈႁဝ်းၶႃႈၼႆ မဵဝ်းၼၼ်ႉၵေႃႈ ပိူၼ်ႈလႆႈႁဵတ်း။ ႁဝ်းပဵၼ်ၼၢင်းယိင်းၼႆ ၶိူင်ႈဢိၼ်ႇၵႃႇၼၢင်းယိင်း ၼေႃႈ မႃးတိူဝ်ႉၶဝ်ႈၸဝ်ႈရႁၢၼ်းၶဝ် ဢၼ်ဝႃႈၼႆႉ ပေႃးၸဝ်ႈရႁၢၼ်းၶဝ်မေႃဝႆႉၸႂ်ၼႆ မၼ်းၸၢင်ႈထုၵ်ႇသင်ႇၶႃႇပၢတ်ႈၼႆ ၵွပ်ႈပိူဝ်ႈၼႆ ဢဝ်ၶူၼ်ႁူဝ်သိူဝ်ၼႆႉ ပဵၼ်လႆႈႁဵတ်းၼႆ ႁဝ်းလူဝ်ႇတွင်းဝႆႉၼေႃႈ။ ဢၼ်ၼႆႉ ၽႂ်ႁဵတ်းဢၼ်ပဵၼ်ၵူၼ်းၸၢႆးၼႆႉ မၼ်းၵေႃႈယိပ်းၶေႃႈတိၼ်ၽြႃးပဵၼ်ၸဝ်ႈႁဵတ်းဝႆႉ တေႃႇတီႈၶႃႈ ႁေႃးတြႃးပၼ်ၶႃႈသေၵမ်း။ ၽြႃးပဵၼ်ၸဝ်ႈ ၼႆႉပဵၼ်ၶၢဝ်းယၢမ်းတုင်းသွင် ၵဝ်ၸဝ်ႈႁေႃးတြႃး သိုပ်ႇၵႂႃႇထႅင်ႈ။ ပႃႇႁဵတ်းၼႆလႄႈ ၵႂႃႇၽၢႆႇၼႃႈၽြႃးပဵၼ်ၸဝ်ႈၵေႃႈ ဢူဝ်း ၵေႃႈၼၼ်ႉၼႃႇ ယၢမ်ႈယၢမ်ႈ ႁေႃးပၼ်ဢိတ်းၼိုင်ႈၶႃႈ။ ပႆႇႁေႃး ၵႂႃႇတွင်းပၢၼ်ႇသၢမ်ၵေႃႉ တွင်းပၢၼ်ႇလၢႆၵေႃႉ။ ၽြႃးပဵၼ်ၸဝ်ႈၵေႃႈႁေႃး ပဵၼ်ၶၢဝ်းတုင်းသွင် ပႃႇႁိယ ပႃႇႁိယ ၶိုၼ်းလၢတ်ႈပၢင်းၶေႃႈၼိုင်ႈ ၸဝ်ႈတီႈၶႃႈ တုင်းသွင် တႃႇသႂ်ႇၼႂ်းတွင်ႉ တႃႇၵိၼ်ဢၼ်ဝႃႈၼၼ်ႉၼႆႉ ႁဝ်းၵိၼ်မႃးၼမ်ၼႆယဝ်ႉဝႃႈ ၸွင်ႇၸႂ်ႈဢမ်ႇၸႂ်ႈ။ ၵိၼ်ၶဝ်ႈၼၼ်ႉ ႁဝ်းၵိၼ်မႃးၼမ်ၼႆယဝ်ႉၶႃႈ ၸဝ်ႈ။ ၶႃႈတပႄးၼႆႉ တႄႇပဵၼ်မိူဝ်ႈဝႃးမႃး တေႃႇထိုင်မိူဝ်ႈၼႆႉ ပႆမႃးၼႆႉ ပႆႇလႆႈၵိၼ်သင်မိူၼ်ၵဝ်ႇ။ ၵူၺ်းၵႃႈ ဢိုၵ်းၶဝ်ႈဢၼ်ဝႃႈၼၼ်ႉ မၼ်းပဵၼ်သင်ၶႃႈ ဢၼ်ၶႃႈတၵႃႇၼႆႉ ဢိုၵ်းတြႃးမႃးၶႃႈ ဝႃႈၼႆ။ ဢိုၵ်းသင်မႃး။ ၸဝ်ႈၶႃႈ ႁႂ်ႈၶႃႈတပႄး လႆႈၵိၼ်တြႃးသေၵမ်း တွင်းပၢၼ်ႇၸိူင်ႉၼႆ။ ထႅင်ႈပိူင်ၼိုင်ႈၶႃႈ ဢႃႇယုၽြႃးပဵၼ်ၸဝ်ႈၼႆႉတႄႉၵေႃႈ ယွၼ်ႉပိူဝ်ႈဝႃႈ ၸဝ်ႈပဵၼ်ၽြႃး ဢဝေႇၼိၵ ၵုင်ႇ 18 ပိူင် တဵမ်ထူၼ်ႈလႄႈ ဢမ်ႇၸၢင်ႈလူႉ ဢမ်ႇၸၢင်ႈႁၢႆ ဢမ်ႇၸၢင်ႈတၢႆ ပေႃးဢသၢၵ်ႈပႆႇထိုင်ထူၼ်ႈ ၸွမ်းၼင်ႇ ၼိယႃႇမ ၽြႃးပဵၼ်ၸဝ်ႈၼၼ်ႉ ၸဝ်ႈဢမ်ႇပႆႇၸၢင်ႈလွတ်ႈမႃးလႆႈသေတႃႉၵေႃႈ တူဝ်ၶႃႈတၵႃႇၼႆႉ ဢမ်ႇဝႃႈလႆႈၶႃႈ တေတၢႆမိူဝ်ႈလႂ်ၼႆႉ ဢမ်ႇဝႃႈလႆႈ ၶႅၼ်းတေႃႈႁေႃးတြႃးပၼ်သေၵမ်းဝႃႈ ပႃႇယဝႃႈ ၼႆႉ မၼ်းမေႃတွင်းပၢၼ်ႇတြႃးတႄႉတႄႉ ႁဝ်းၸိူဝ်းၼႆႉလႃႇ တေတၢႆမိူဝ်ႈလႂ် ဢမ်ႇဝႃႈလႆႈ။ ယွၼ်ႉပိူဝ်ႈၸိူင်ႉၼၼ် ႁႃတြႃးၼႆႉ ယႃႇပေပႂ်ႉၶၢဝ်းယၢမ်း ယႃႇပေပႂ်ႉသင် ယႃႇပေဝႃႈမိူဝ်ႈၽုၵ်ႈ ယႃႇပေဝႃႈမိူဝ်ႈႁိုဝ်းၼေႃႈ။ ပီၼႆႉ ၶႂ်ႈဢဝ်ၵၼ် ပီၼႆႉတႄႉ ၸဝ်ႈသုၶမ်း တေထၢမ်မႃး တေဝႆႉ ပီတေမႃးၵေႃႈ ၸွင်ႇၶဝ်ႈၵႃႈၼႆတႄႉ။ ပီတေမႃး တေပဵၼ်သင် ၸွင်ႇတေဝႃႈလႆႈ။ ၵၢၼ်ပဵၼ်လႆႈမိူဝ်ႈၼႆႉ ၵၢၼ်ပဵၼ်လႆႈမိူဝ်ႈၼႆႉ ယႃႇဝႆႉတႃႇမိူဝ်ႈၽုၵ်ႈ မိူၼ်ပႃႇႁိယၼႆႉ တိုၼ်းဝႃႈ ၸိူင်ႉၼႆ ပေႃးၼၼ် ၽြႃးပဵၼ်ၸဝ်ႈၵေႃႈ ဝူၼ်ႉတူၺ်း ဢေႃႈ ပႃႇႁိယၼႆႉ ၸႂ်မၼ်းမၢၼ်ႇယဝ်ႉ ၸႂ်မၼ်းပဵၼ် ၸႂ်ပၢၼ်ၵၢင် မၸ်ႉၸျိမပတိပတႃႇ ၶႂ်ႈႁူႉတြႃးတႄႉတႄႉ ၶိူဝ်းမၼ်းၵေႃႈႁၢႆ မၼ်းၵေႃႈတွင်းပၢၼ်ႇသၢမ်ပွၵ်ႈၼႆႉ ၶႂ်ႈႁူႉတႄႉတႄႉ ၽြႃးပဵၼ်ၸဝ်ႈၵေႃႈ ႁေႃးတြႃးပၼ်မၼ်း ၼေႃႈ လိၵ်ႈၸိၵ်းလိၵ်ႈထမ်းမႃးတၢၼ်ႇ သုတမႃးတၢၼ်ႇၼႆႉ ႁူႉၼႆၵေႃႈ လိူဝ်လိူဝ်ႁူႉ ငိၼ်းၼႆၵေႃႈ လိူဝ်လိူဝ်ငိၼ်း လူမ်ၼႆၵေႃႈ လိူဝ်လိူဝ်လူမ် ၼႆ သတိတူၺ်းတွင်းဝႆႉ ၸႂ်ဢုပဵၵ်ႉၶႃႇပၢၼ်ၵၢင်ၼႆႉ ႁူႉတွင်း ယႃႇပေႁႂ်ႈလႆႈပဵၼ်တၼ်ႁႃၵိလေႇသႃႇၵႃႇမုၼႃႇ တေလႆႈႁဵတ်းၼႆတူၺ်း ဝၼ်းၵေႃႈ ပႃႇႁိယၼႆႉ ထွမ်ႇတြႃးၼႆႉ ၸိူင်ႉၼင်ႇမၼ်းၸဝ်ႈၶႂ်ႈလႆႈတႄႉတႄႉၼၼ်ႉလႄႈသင် တၢတ်ႈၵွၼ်ႇဝၼ်းၼၼ်ႉ မိူဝ်ႈရႁၢၼ်းၶိုၼ်ႈၵျၢင်ႉၵမ်တြႃးၼိူဝ်လွႆ မၢင်တႄႉတႄႉဝႃႈဝႃႈ တေႃႇပေႃးတၢႆလႄႈသင် ၸင်ႇတေမႃးထွမ်ႇတြႃးၽြႃးပဵၼ်ၸဝ်ႈၼႆၵေႃႈ ပႃႇႁိယ ပဵၼ်ရႁၢၼ်းတႃႇၵႂႃႇ ပဵၼ်သင်ၵႂႃႇ ၼႆ ၸိူဝ်းသူၵေႃႈ ႁဝ်းလူဝ်ႇယိူင်ႈသင်ၼႆ လူဝ်ႇယိူင်ႈထတ်းၸႂ်ႁႃတြႃးၶဝ်ၸဝ်ႈ လူဝ်ႇယိူင်ႈသင်ၸဝ်ႈ ထတ်းၸႂ်ႁႃတြႃးၶဝ် ၸွင်ႇၶဝ်ၸဝ်ႈႁူၼ် ႁူၼ် ပႃႇႁိယ ၸိူဝ်းၼႆႉ မၼ်းၵေႃႈပဵၼ်ရႁၢၼ်းတႃႇၵေႃႈ ဢမ်ႇတၼ်းလႆႈႁိုင် တိုၵ်ႉတႃႇႁႃသင်ႇၵၢၼ်း ယွၼ်ႉပိူဝ်ႈတႃႇၵွၼ်ႇ မၼ်းလႆႈယူႇသင်ႇၵၢၼ်းမႃး ဝူဝ်းတေႃးမၼ်းၼႆႉ ဢဝ်ၸဝ်ႈလွၼ်ႉ ၶဝ်ႈၼိပ်ႉပၢၼ်ႇတႄႉ ၸိူဝ်းၼႆႉ ႁဝ်းလူဝ်ႇႁႃတြႃး လူဝ်ႇဝႆႉ ထတ်းၸႂ်ၵဵၼ် ၶႅင်ၶႅင် ယႃႇပေႁူၼ်ၼင်ႇ ယႃႇပေသင် ၶဝ်ၸဝ်ႈၸိူဝ်းၼၼ်ႉ ၼမ်ႉလၢႆးဢၼ်ထူမ်ႇတူၵ်းဢၼ်ၼိုင်ႈၼၼ်ႉ ဢၼ်ပူၼ်ႉဢွၵ်ႇသူပ်းၼၼ်ႉ ၸွင်ႇၶဝ်ၸဝ်ႈၶိုၼ်း ငႃးၸၢင်ႉဢၼ်ပဵၼ်ဢွၵ်ႇၼၼ်ႉ ၸွင်ႇၶိုၼ်းႁူတ်း ႁဝ်းလူဝ်ႇဝႆႉၸႂ်ၸိူဝ်းၼၼ်ႉ တၵႃႇၶဝ် ႁဝ်းမႃးယႃႉ ၶဝ်ယၢမ်းၼၼ်ႉ သုၼ်ႇသုၼ်ႇမႅၼ်ႈမႅၼ်ႈၼႆ ၵူၼ်းတႃႇႁဝ်း ပႃးယူႇတီႈၵေႃႈၶႅမ်ႉၼႆ ႁႃတြႃးႁဝ်းၼၼ်ႉ ယႃႇပေၶႂ်ႈလႆႈၶူၼ်ၼင်ႇသေၵမ်းၼႆ ႁဝ်းၶဝ်ၶႂ်ႈလၢတ်ႈဢၼ်ၼႆႉ ၶေႃႈၸွတ်ႇတြႃးႁဝ်း ႁႂ်ႈယေႃးၶီႇႁဝ်း မီးၵၢၼ်ၸႂ်ႁႃတြႃး ၵႅၼ်ႇၵႅၼ်ႇၶႅင်ၶႅင်ၼႆ ၶတ်းၸႂ်ၵၢၼ်တြႃးၵႂႃႇၼႆၵေႃႈ လႆႈၸဵဝ်းထူပ်းၺႃးတြႃး ထုးတြႃး မႅတ်ႈတြႃး တြႃးမၼ်းၶၼ်ၶၼ်